ဢေႃႈၶႃႈ မႂ်ႇသုင် ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးႁဵတ်းၶလိပ်ႉဝီႇတီႇဢူဝ်ႇၼႆႉၶႃႈၼေႃႈ ၵႄႈတီႈဝႃႈ OPPO A83 ၼႆႉၶႃႈၼေႃႈ တီႈသႂ်ႇဢမ်ႇလႆႈၵၼ်ၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးလၢႆးမႂ်ႇမႃးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ OPPO A83 ဢမ်ႇၼၼ်ၵေႃႈပဵၼ် မၢင်တူဝ်ၵေႃႈတေလႆႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ F7 ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် OPPO A83 ၼႆႉၶႃႈၼေႃႈ။ မိူဝ်ႈၼႆႉၶႃႈႁဝ်းဢပ်ႉတဵတ်ႉၵမ်းလိုၼ်းသုတ်းၼႆႉၶႃႈၼေႃႈ။ တိုၵ်ႉဢပ်ႉတဵတ်ႉမိူဝ်ႈလဵဝ်ၼႆႉသေၼႆႉၶႃႈၼေႃႈ။ တေၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် OPPO A83 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ OPPO A83 ၼႆႉၶႃႈၼေႃႈ။ A83 ၼႆႉၶႃႈၼေႃႈ။ ColorOS ဝႃးသျိၼ်း 3.2 ၼႆႉၶႃႈၼေႃႈ။ 3.2 ယဝ်ႉၵေႃႈတေမီး Android ဝႃးသျိၼ်း 7.1.1 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈၶႃႈႁဝ်းဢပ်ႉတဵတ်ႉမိူဝ်ႈလဵဝ်ၼႆႉ မိူဝ်ႈၵႆႈၼႆႉၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၸိူဝ်းဢၼ်ဝႃႈသႂ်ႇဢမ်ႇလႆႈယဝ်ႉမိူဝ်ႈလဵဝ်ၼႆႉၶႃႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈတေမီး ထိမ်းသတူဝ်းၼႆႉၶႃႈၼေႃႈ။ ထိမ်းသတူဝ်းၼႆႉၶႃႈၼႃႇ မိူဝ်ႈႁဝ်းၶႃႈဢမ်ႇပႆႇလႆႈသႂ်ႇသေဢိတ်းၼၼ်ႉ ထိမ်းသတူဝ်းမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ပေႃးႁဝ်းၶဝ်ႈမႃးတီႈၼႆႈၼႆႉၶႃႈၼေႃႈ မၼ်းတေမီးပဵၼ်ထိမ်း ယဝ်ႉၵေႃႈတေမီး ဝေႃးပေႇပႃႇ ၼႆလၢႆလၢႆၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၼႃႈၸိူင်ႉၼႆဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇၸၢမ်းတူၺ်းၼႆႉၶႃႈၼေႃႈ ဝႃႈလိၵ်ႈတႆးမၼ်းဢၢၼ်ႇလႆႈဢမ်ႇဢၢၼ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶႃႈႁဝ်းၶဝ်ႈမႃးတီႈၶျွင်ႈ ၶျႅၼ်ႇၼႄႇ ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၶွင်ၶႃႈႁဝ်းၼႆႉၶႃႈၼေႃႈ။ တီႈဢဝ်လိၵ်ႈတႆးၶိုၼ်ႈဝႆႉၸိူဝ်းၼၼ်ႉၼႆႉၶႃႈၼေႃႈ ဢၢၼ်ႇဢမ်ႇလႆႈႁဵတ်းတူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၢၼ်ႇဢမ်ႇလႆႈၼႆႉၶႃႈၼေႃႈ။ ၼင်ႇႁိုဝ်မၼ်းတေဢၢၼ်ႇလႆႈၼၼ်ႉၼႆ တေႁဵတ်းၸိူင်ႉႁိုဝ်ၼႆႉၶႃႈၼၼ်ႉၼေႃႈ။ ႁဝ်းၶႃႈၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတီႈ ယူႇထုပ်ႉ ၶႃႈႁဝ်းၼႆႉၵေႃႈလႆႈၼႆႉၶႃႈၼေႃႈ။ ဢမ်ႇၼၼ် ၶႃႈႁဝ်းတေဢဝ်လိင်ႉတီႈ ၸၼ်ဢဝ်ထိမ်း ဢၢင်ႈထိမ်းမၼ်းၼႆႉၶႃႈၼေႃႈ ထိမ်းသတူဝ်းၼႆႉၶႃႈၼေႃႈ ဝႆႉပၼ်တႂ်ႈလိင်ႉမၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တီႈတႄႉ ဢၼ်ၶႃႈဢဝ်ၶိုၼ်ႈဝႆႉမိူဝ်ႈဢွၼ်တၢင်းၼႆႉၵေႃႈ လႆႈယူႇၼႆႉၶႃႈၼေႃႈ။ တီႈဢၼ်ဝႃႈ သႂ်ႇလိၵ်ႈတႆး OPPO R9s Pro ဢမ်ႇၼၼ်ၵေႃႈ A83 ၵေႃႈမီးၼႆႉၶႃႈၼေႃႈ။ A83 တီႈၼႆႈၼႆႉၶႃႈၼေႃႈ။ တီႈၼႆႈၶႃႈ A83 A71 သွင်ၶလိပ်ႉၼႆႉၼႆႉၶႃႈ ၶႃႈဢဝ်ၶလိပ်ႉမၼ်းဝႆႉ လိင်ႉမၼ်းဝႆႉယူႇတီႈတႂ်ႈၶလိပ်ႉၼႆႉၶႃႈၼေႃႈ။ ၶဝ်ၵေႃႈၸၢမ်းတူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတီႈ ဢၼ်ၼႆႉၶႃႈၼေႃႈ ၶႃႈဢဝ်လိင်ႉမၼ်းဝႆႉတီႈတႂ်ႈၼႆႉၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၶဝ်ၵေႃႈတဵၵ်းဢၼ်လႅမ်လႅမ်ၼႆႉၶႃႈၼႃႇ။ တီႈတႂ်ႈၼႆႉ ၶႃႈႁဝ်းတေဢဝ်လိင်ႉထိမ်းသတူဝ်းမၼ်းဝႆႉယူႇတီႈၼႆႈၼႆႉၶႃႈၼေႃႈ။ A83 ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈၶဝ်ႈၵႂႃႇၸၼ်ဢဝ်တီႈၼႆႈၼႆႉၶႃႈၼေႃႈ။ ၸႂ်ႉဢၼ်ၵဝ်ႇဝႆႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇတီႈၶႃႈႁဝ်းပၼ်လိင်ႉမၼ်းဝႆႉတီႈတႂ်ႈၶလိပ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇၸၼ်ဢဝ်ၼႆႉၶႃႈၼေႃႈ။ ၸိူင်ႉၼင်ႇၶႃႈႁဝ်းၼႆႉၶႃႈၼေႃႈ ၶဝ်ႈမႃးတီႈၼႆႈယဝ်ႉၼႆ မၼ်းတေမီးဝႃႈၵမ်းၶႃႈၼေႃႈ။ ၵွင်ႈၶႃႈႁဝ်းသႅင်မၼ်းယွၼ်ႉၼႆႉၶႃႈ ယွၼ်ႉလင် ဢၼ်ၼႆႉၶႃႈ တေမီးဝႃႈ တၢဝ်းလူတ်ႇ ၼႆတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ၸၼ်ဢဝ်တီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ် ၶွၼ်ႇတီႇၼိဝ်း ၼႆႉၶႃႈၼေႃႈ။ ၶိူင်ႈပီႈၼွင်ႉၶဝ် ဢပ်ႉတဵတ်ႉထၢမ်ၸိူင်ႉၼႆၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းလၢင်ႉၶိူင်ႈမၼ်းဝႆႉၼႆႉၶႃႈၼေႃႈ။ မၼ်းထၢမ်ၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ ပေႃးမၼ်းၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ တဵၵ်းဢူဝ်ႇၶေႇ ၼႆႉၶႃႈၼေႃႈ။ ၸၼ်ဢဝ်ၾၢႆႇ ထိမ်းသတူဝ်း ၼႆႉၶႃႈၼေႃႈ။ ဢေႃႈၶႃႈ ၶႆႇမူဝ်းမူဝ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ထိမ်းသတူဝ်းၼႆႉ ၸၼ်ဢဝ်မႃးယဝ်ႉၼႆႉၶႃႈၼေႃႈ တီႈတႂ်ႈၼႆႉၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတူၺ်းတီႈၼႂ်းၾၢႆႇမႅၼ်ႇၼေႇၸႃႇ တီႈၼႆႈၵေႃႈလႆႈၼႆႉၶႃႈၼေႃႈ။ ၼႆႉၵေႃႈ ဢူဝ်ႇၶေႇၼႆႉၶႃႈၼေႃႈ။ ပေႃးဝႃႈၶဝ်ႈမႃးတီႈၼႂ်းၾူၼ်းၼႆႉၶႃႈၼေႃႈ ပေႃးဝႃႈဢမ်ႇႁၼ်ၼႆ ၶဝ်ႈမႃးတီႈၼႂ်းတီႈၵဵပ်းၾူၼ်းႁဝ်းၶႃႈၼေႃႈ ၾၢႆႇမႅၼ်ႇၼေႇၸႃႇ ယဝ်ႉၵေႃႈတီႈၵဵပ်းၼႆႉၶႃႈၼေႃႈ။ ၶဝ်ႈမႃးတီႈ ဢေႃႈ ၾၢႆႇ ယဝ်ႉၵေႃႈတေမီးၼႂ်းၵၢၼ်တၢဝ်းလူတ်ႇၼႆႉၶႃႈၼေႃႈ။ ဢၼ်ႁဝ်းၶႃႈတၢဝ်းလူတ်ႇၼႆႉၶႃႈၼေႃႈ ၸၼ်မႃးဝႆႉၼၼ်ႉၼႆႉၶႃႈၼေႃႈ တေမီးထိမ်းသတူဝ်းဝႆႉယူႇတီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈဢဝ်ထိမ်းသတူဝ်းဢၼ်ၼႆႉသႂ်ႇၼႆႉၶႃႈ။ ယဝ်ႉၵေႃႈတေပိုတ်ႇပၼ်ဢၼ်ၼူင်းသူတ်းၼႆႉၶႃႈၼေႃႈ မႆႉရူႉၸၵ်းလႅင်ႇထီႈမႃးၼႆႉၶႃႈၼေႃႈ။ ႁဝ်းၶႃႈၵေႃႈတွင်ႈတေလႆႈပိုတ်ႇပၼ်ၵွၼ်ႇၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ဢၼ်ၼူင်းသူတ်းဢႅပ်ႉၼႆႉၶႃႈၼေႃႈ။ တီႈဢၼ်ၼူင်းသူတ်းဢႅပ်ႉၼႆႉ တီႈၼႆႈၼႆႉ တေလႆႈတဵၵ်းပၼ် ႁႂ်ႈမၼ်းပဵၼ်သီၶဵဝ်ၼႆႉၶႃႈၼေႃႈ။ တဵၵ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁူၼ်လင်ၵႂႃႇၶိုၼ်းၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈ ထိမ်းသတူဝ်း APK ၼႆႉၶႃႈၼေႃႈ။ တဵၵ်းပၼ်တီႈၼႆႈၼႆႉၶႃႈ။ ယဝ်ႉၵေႃႈ ဢိၼ်ႇသတေႃး ၼႆႉၶႃႈၼေႃႈ။ မိူဝ်ႈၼႆႉ ၵွင်ႈၶႃႈႁဝ်းဢမ်ႇပေႃး ၸိုၼ်ႈသႂ်လီၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတဵၵ်း ထိမ်းသတူဝ်း ၼႆႉၶႃႈၼေႃႈ။ ယဝ်ႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုတ်ႇ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ဢူဝ်ႇပႅၼ်ႇ တီႈၼႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉ ပေႃးဝႃႈပိုတ်ႇၸိူင်ႉၼႆၼႆႉ မၼ်းပိုတ်ႇဢမ်ႇလႆႈၶႃႈၼေႃႈ။ တီႈၼႆႈၼႆႉ ထီမ်းသတူဝ်းၼႆႉ သႂ်ႇၶဝ်ႈၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဝႃႈႁဝ်းၶႃႈတေမႃးပိုတ်ႇတီႈထီမ်းသတူဝ်းၼႆႉၶႃႈၼႃႇ မၼ်းတေၶိုၼ်ႈမႃးႁဵတ်းၸိူင်ႉၼႆတိၵ်းတိၵ်းၼႆၶႃႈၼေႃႈ။ မၼ်းတေလပ်းလူင်းၵႂႃႇၶိုၼ်းၼႆၶႃႈၼေႃႈ။ မၼ်းတေဢမ်ႇႁဵတ်းၵၢၼ်ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်တေၺႃးလွင်ႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၸၼ်ဢဝ်တီႈၶႃႈဝႃႈၼႆႉသေႁဵတ်းၼႆၶႃႈၼေႃႈ။ ၵူၺ်းၵႃႈတေမီးလၢႆးၵႄႈလိတ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇ တီႈၼႂ်းၵၢၼ်တင်ႈၼႆၶႃႈၼေႃႈ သႅတ်ႉတိင်ႇၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ ဢႅပ်ႉၼႆၶႃႈၼေႃႈ တီႈဢႅပ်ႉမႅၼ်ႇၼေႇၸႃႇ တီႈဢၼ်ပဵၼ်သီၸဵင်ႇသီဢၼ်ၼႆၶႃႈၼေႃႈ။ တူဝ်ၸတ်းၵၢၼ်ဢႅပ်ႉၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈၵႂႃႇႁႃတီႈဢၼ်ႁဝ်းၶႃႈ ဢိၼ်ႇသတေႃး ၼႆၶႃႈၼေႃႈ တီႈၼႆႈၶႃႈ။ ယဝ်ႉၵေႃႈၵႂႃႇတၢင်းတႂ်ႈသုတ်းၼႆၶႃႈၼေႃႈ မၼ်းတေမီး ထီမ်းသတူဝ်း တီႈထီမ်းသတူဝ်းၼႆၶႃႈၼေႃႈ။ ႁဝ်းၶႃႈၵေႃႈၶဝ်ႈၵႂႃႇတီႈထီမ်းသတူဝ်းၼႆၶႃႈ။ ယဝ်ႉၵေႃႈမႃးလၢင်ႉတီႈၼႆႈၶႃႈၼေႃႈ ၶလီးယႃး တေႇတႃႇ ၼႆႉ လၢင်ႉၶေႃႈမုၼ်းၼႆၶႃႈၼေႃႈ။ မၼ်းတေမီးပဵၼ်ၽႃႇသႃႇဢင်းၵိတ်ႉ တီႈဝႃႈလၢင်ႉၶေႃႈမုၼ်းၼႆၶႃႈၼေႃႈ။ ၵေႃႈတဵၵ်းတီႈဝႃႈ ၶလီးယႃး တေႇတႃႇ ၼႆႉ တီႈၼႆႈၼႆႉ တေလိူဝ် 0 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလၢင်ႉပႅတ်ႈတီႈၼႆႈၼႆၶႃႈၼေႃႈ ၶလီးယႃး ၼႆၶႃႈၼေႃႈ။ တီႈၼႆႈၵေႃႈတေလိူဝ် 0 ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပေႃးၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈဢွၵ်ႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈမႃးပိုတ်ႇတူၺ်း ထီမ်းသတူဝ်း ၼႆႉၼႆၶႃႈၼေႃႈ။ ပေႃးဝႃႈမႃးထိုင်တီႈၼႆႈၼႆၵေႃႈ ႁဝ်းၶႃႈၵေႃႈတဵၵ်းပၼ်လိၵ်ႈၶႄႇၼႆႉ ဢၢၼ်ႇဢမ်ႇဢွၵ်ႇၵေႃႈ တဵၵ်းပၼ်ဢၼ်တၢင်းၼႆႉၶႃႈၼေႃႈ။ တၢင်းၼႆႉၼႆႉဝႃႈ ဢွၵ်ႇၼႆၶႃႈၼေႃႈ။ တဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈတဵၵ်းပၼ် ဢလၢဝ်း ၼႆၶႃႈၼေႃႈ။ တီႈၼႆႈၼႆႉ ဢပ်ႉတဵတ်ႉ ဢမ်ႇပႆႇႁဵတ်းၵၢၼ်ၼႆၶႃႈၼေႃႈ။ မၼ်းတေထိူင်းဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵႂႃႇလူတ်ႇတူဝ်ၸွႆႈမၼ်းမႃးၼႆၶႃႈၼေႃႈ။ ၵႂႃႇၸၼ်ဢဝ်တူဝ်ၸွႆႈမၼ်းမႃးၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႂ်း ပလေးသတူဝ်း ၼႆၶႃႈ။ ယဝ်ႉၵေႃႈ တဵၵ်း ႁၢႆးၾွၼ်ႉ ၼႆၶႃႈၼေႃႈ။ ႁၢႆး HIFONT ၼႆၶႃႈၼေႃႈ။ ႁၢႆးၾွၼ်ႉ ၼႆၶႃႈၼေႃႈ။ တူဝ်ၼႆႉၶႃႈၼႃႇ တူဝ်သီၶဵဝ်ၶဵဝ်ၼႆႉၶႃႈၼေႃႈ။ တဵၵ်း ႁၢႆးၾွၼ်ႉ ၼႆၶႃႈ။ ဢၼ်ၼႆႉမီးဝႆႉယူႇၼႂ်း ပလေးသတူဝ်း ၼႆၶႃႈၼေႃႈ။ ႁၢႆးၾွၼ်ႉ ႁဝ်းၶႃႈၵေႃႈၸၼ်ဢဝ်ၼႆႉၼႆၶႃႈ။ ဢိၼ်ႇသတေႃး ၼႆၶႃႈၼေႃႈ။ လေႃးႁႂ်ႈမၼ်းတင်ႈ ယဝ်ႉၵေႃႈဢဝ်တီႈၼႆႈၼႆၶႃႈၼေႃႈ။ ဢႅပ်ႉ ဢေးၸႅၼ်ႉ ၼႆထႅင်ႈတူဝ်ၼိုင်ႈၶႃႈၼေႃႈ။ ဢေးၸႅၼ်ႉ ၼႆၶႃႈ။ ဢဝ်ဢႅပ်ႉ ဢေးၸႅၼ်ႉ ၼႆႉထႅင်ႈဢၼ်ၼိုင်ႈၼႆၶႃႈၼေႃႈ။ တေပဵၼ်သီၼႆႉၶႃႈၼႃႇ။ ဢေးၸႅၼ်ႉ Galaxy Font for Flip Phone ၼႆၶႃႈၼေႃႈ။ ၸၼ်ဢဝ်တူဝ်ၼႆႉၸွႆႈၼႆၶႃႈၼေႃႈ။ တေလႆႈလူတ်ႇတင်းသၢမ်ဢၼ်ႁႂ်ႈၶူပ်းၼႆၶႃႈၼေႃႈ။ သၢမ်ဢၼ်ၼႆၶႃႈၼေႃႈ။ တေမီး ထီမ်းသတူဝ်း ႁႄႉ ယဝ်ႉၵေႃႈ ႁၢႆးၾွၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈတေမီး ဢေးၸႅၼ်ႉ ၼႆၶႃႈၼေႃႈ။ ဢႅပ်ႉဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈၸၼ်ဢဝ်ၼမ်ႉတဵင်းၼႆၶႃႈၼေႃႈ။ ၸၼ်ဢဝ်ၼမ်ႉတဵင်းၾွၼ်ႉႁႄႉၼႆၶႃႈၼေႃႈ။ တေမီးယူႇသီႇဢႅပ်ႉၼႆၶႃႈၼေႃႈ။ ၾွၼ်ႉတႆးႁဝ်းတႃႇတေသႂ်ႇၼၼ်ႉသေၼႆၶႃႈၼေႃႈ။ ၼမ်ႉတဵင်းၼႆၶႃႈၼေႃႈ။ ၼမ်ႉတဵင်း Web Pro for Oppo ၼႆၶႃႈၼေႃႈ။ တဵၵ်းဢဝ်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ 2017 ၼႆၶႃႈၼေႃႈ။ ဢၼ်ၼႆႉၵေႃႈၸၼ်မႃးၼႆၶႃႈၼေႃႈ။ တေမီးသီႇဢႅပ်ႉၼႆၶႃႈၼေႃႈ။ ထီမ်းသတူဝ်း ႁႄႉ ယဝ်ႉၵေႃႈ ႁၢႆးၾွၼ်ႉသေ ယဝ်ႉၵေႃႈ ဢေးၸႅၼ်ႉ ၾွၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ယဝ်ႉတူဝ်ႈလီငၢမ်းတင်းမူတ်းယဝ်ႉၼႆၶႃႈၼေႃႈ။ ပေႃးဝႃႈႁဵတ်းၸိူင်ႉၼႆ ၸၼ်မႃးၶူပ်းယဝ်ႉၼႆ ပီႈၼွင်ႉၶဝ်ၵေႃႈမႃးပိုတ်ႇတီႈပဵၼ် ဢေးၸႅၼ်ႉၼႆႉၶႃႈၼေႃႈ။ တီႈတၢင်ႇဢၼ်ၼႆႉ ဢမ်ႇၵႂႃႇပိုတ်ႇၵေႃႈလႆႈၶႃႈၼေႃႈ။ ႁၢႆးၾွၼ်ႉၼႆႉ ဢမ်ႇပိုတ်ႇၵေႃႈလႆႈၼႆၶႃႈၼေႃႈ။ ပိုတ်ႇတီႈဢႅပ်ႉ ဢေးၸႅၼ်ႉၼႆႉၶႃႈၼေႃႈ။ ပေႃးႁဝ်းၶႃႈပိုတ်ႇၼႆၼႆႉ ႁၢႆးၾွၼ်ႉၵေႃႈတေႁဵတ်းၵၢၼ်ၵႂႃႇႁင်းၵူၺ်းမၼ်းၼႆၶႃႈၼေႃႈ။ ႁၢႆးၾွၼ်ႉၵေႃႈႁဵတ်းၵၢၼ်ယူႇႁင်းၵူၺ်းၼႆၶႃႈ။ ပေႃးဝႃႈမႃးထိုင်တီႈၼႆႈၼႆႉ ႁဝ်းၶႃႈၵေႃႈတဵၵ်းပၼ်တီႈ ဢႅပ်ႉပလၢႆး တီႈၼႆႈၶႃႈၼေႃႈ။ တဵၵ်းပၼ်တီႈၼႆႈၶႃႈ။ ဢႅပ်ႉပလၢႆးၼႆႉ ႁဝ်းၶႃႈၵေႃႈတဵၵ်း ဢူဝ်ႇၶေႇ ၼႆထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈတေမီးဝႃႈ ဢေးၸႅၼ်ႉ ၾလိပ်ႉၾွၼ်ႉ ၼႆၶႃႈၼေႃႈ။ မၼ်းတေၶိုၼ်ႈမႃးၸိူင်ႉၼႆထႅင်ႈၼႃႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းပၼ်တီႈ ဢိၼ်ႇသတေႃး ၼႆ တၢင်းတႂ်ႈၼႆထႅင်ႈၵမ်းၶႃႈ။ ယဝ်ႉၵေႃႈတီႈၼႆႈၵေႃႈတေတဵၵ်းပၼ်သီၶဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတၼ်းၼႆၶႃႈၼေႃႈ။ ယဝ်ႉၵေႃႈပေႃးဝႃႈမၼ်းတိတ်းတင်ႈၶဝ်ႈၵႂႃႇယဝ်ႉၼႆၶႃႈ ဢိၼ်ႇသတေႃးၶဝ်ႈၵႂႃႇၼႆ ႁဝ်းၵေႃႈမႃးတဵၵ်းတီႈဝႃႈ to use it ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တဵၵ်း to use it ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ၼႆႉ ပေႃးႁဝ်းၶႃႈတဵၵ်းဢၼ်ၼႆႉၶိုၼ်ႈမႃးပုပ်ႉ လိၵ်ႈတႆးႁဝ်းၶႃႈ ၼမ်ႉတဵင်း 2017 ၼႆႉ မႃးမီးယူႇတၢင်းတႂ်ႈၼႆႉၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ် ဢေးၸႅၼ်ႉၾွၼ်ႉၼႆၶႃႈၼေႃႈ။ ပဵၼ်လိၵ်ႈဢေးၸႅၼ်ႉၼႆႉ ဢၼ်ၼႆႉပဵၼ်လိၵ်ႈတီႈမၼ်းတိတ်းမႃးၼႂ်းၶိူင်ႈၼႆၶႃႈ။ ယဝ်ႉၵေႃႈတီႈဢၼ်ၼႆႉပဵၼ်ၶွင်ဢေးၸႅၼ်ႉ ဢၼ်ၼႆႉလိၵ်ႈတႆးႁဝ်းၶႃႈ ၼမ်ႉတဵင်း ဝႅပ်ႉပရူဝ်ႇ ၼႆၶႃႈၼေႃႈ 2017 ၼႆၶႃႈၼႃႇ တီႈမႃးမီးယူႇတၢင်းတႂ်ႈၼႆႉၼႆၶႃႈၼေႃႈ။ ႁဝ်းၵေႃႈတဵၵ်းပၼ်တီႈၼႆႈၼႆၶႃႈ။ ယဝ်ႉၵေႃႈတဵၵ်းပၼ်လိၵ်ႈၶႄႇ ၶဝ်ႈမႃးတီႈၼႆႈ တဵၵ်းပၼ်လိၵ်ႈၶႄႇတီႈၼႆႈၶႃႈၼေႃႈ။ ဢမ်ႇပွင်ႇၸႂ်ၵေႃႈတဵၵ်းလႆႈၶႃႈ။ ပေႃးၸိူင်ႉၼႆၼႆႉ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတူၺ်းတီႈၼႂ်းယူႇထုပ်ႉၼႆႉၶႃႈၼေႃႈ၊ ၸွင်ႇမၼ်းဢၢၼ်ႇလိၵ်ႈတႆးလႆႈယဝ်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၢၼ်ႇလိၵ်ႈတႆးလႆႈၼႆႉၶႃႈၼေႃႈ။ တီႈၶႃႈႁဝ်းတႅမ်ႈဝႆႉပဵၼ်လိၵ်ႈထႆးၸိူဝ်းၼၼ်ႉ လိၵ်ႈတႆးၸိူဝ်းၼၼ်ႉၼႆႉၶႃႈၼေႃႈ။ ဢၢၼ်ႇလႆႈၵူႈတူဝ်ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးမႂ်ႇၼႆႉၶႃႈၼေႃႈ၊ တေလႆႈၸႂ်ႉဢႅပ်ႉဢေးၵျႅၼ်ႉ ယဝ်ႉၵေႃႈ ႁၢႆးၾွၼ်ႉ မႃးၸွႆႈၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ လိၵ်ႈတႆးႁဝ်းၵေႃႈ ဢၢၼ်ႇလႆႈယဝ်ႉၼႆႉၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶဝ်တေတင်ႈ မေႇၼူးၶိူင်ႈပဵၼ် ၽႃႇသႃႇထႆး ဢမ်ႇၼၼ် ၽႃႇသႃႇဢင်းၵိတ်ႉ ဢမ်ႇၼၼ် လိၵ်ႈမၢၼ်ႈ ဢမ်ႇဝႃႈၼႆႉၶႃႈၼေႃႈ၊ ၵေႃႈလိၵ်ႈတႆးႁဝ်းၵေႃႈ ဢၢၼ်ႇလႆႈၼႆႉၶႃႈၼေႃႈ။ တွၼ်ႈတႃႇၶီးပွတ်ႉတႄႉၵေႃႈ မိူၼ်ၵဝ်ႇၼႆႉၶႃႈၼေႃႈ။ ၵႂႃႇၸၼ်ဢဝ်ၼႂ်း ပလေးသတူဝ်း ၼႆႉၶႃႈၼေႃႈ၊ တေပဵၼ် ၶႄႇၶီးပွတ်ႉၼႆႉၶႃႈၼေႃႈ၊ ၶႄႇၶီးပွတ်ႉ မျၢၼ်ႇမႃႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇလိၵ်ႈတႆးၼႆႉၶႃႈၼေႃႈ၊ ၵေႃႈၸၼ်ဢဝ်ဢၼ်ၼႆႉၼႆႉၶႃႈ။ ယဝ်ႉၵေႃႈ ပိုတ်ႇဢၼ်ၼႆႉၼႆႉၶႃႈၼေႃႈ၊ တွၼ်ႈတႃႇတေတႅမ်ႈမၼ်းၼႆႉၶႃႈၼေႃႈ၊ တေလႆႈပိုတ်ႇပၼ်တီႈ ဢႅၼ်ႇဢေးပိူဝ်ႇ ၶႄႇၶီးပွတ်ႉ တီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးပိုတ်ႇပၼ်တီႈၼႆႈၼႆႉၶႃႈ၊ ၶႄႇၶီးပွတ်ႉၼႆႉၶႃႈၼေႃႈ၊ ယူတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ထွၼ်လင်ၶိုၼ်းၼႆႉၶႃႈၼေႃႈ၊ ယဝ်ႉၵေႃႈ မႃးတဵၵ်းတီႈသီလႅင်လႅင်ၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်ၶႄႇၶီးပွတ်ႉ တၢင်းၼိူဝ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ တီႈၶႅပ်းႁၢင်ႈရုပ်ႈလူၵ်ႈၼႆႉၶႃႈၼေႃႈ၊ ဝႃႈႁဝ်းတေဢဝ် ပႅၼ်ႈၽိမ်းဢီႈသင်ၽွင်ႈၼႆႉၶႃႈ ၵေႃႈသႂ်ႇလႆႈၼႆႉၶႃႈၼေႃႈ။ ဢၼ်ၼႆႉတေမီးလိၵ်ႈဢင်းၵိတ်ႉ လိၵ်ႈမၢၼ်ႈၼႆႉၶႃႈ၊ ယဝ်ႉၵေႃႈ တေမီးလိၵ်ႈမၢၼ်ႈ ယူႇၼီႇၶူတ်ႉ ၸေႃႇၵျီႇတႆးၼႆႉၶႃႈ၊ ယဝ်ႉၵေႃႈ ဢၼ်ၼႆႉတေပဵၼ် သျၢၼ်းယူႇၼီႇၶူတ်ႉၼႆႉၶႃႈၼေႃႈ။ တဵၵ်းတီႈၼႆႈပႃးဢၼ်ၼိုင်ႈၼႆႉၶႃႈၼေႃႈ၊ တေမီးၶိူင်ႈမၢႆထုၵ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈတေတႅမ်ႈၼႆၵေႃႈ ၶဝ်ႈၵႂႃႇတႅမ်ႈလႆႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉႁဝ်းၶႃႈတေတႅမ်ႈၼႆ တီႈၼႆႈၼႆႉၶႃႈၼေႃႈ။ တႅမ်ႈလိၵ်ႈတႆးၼႆႉၵေႃႈ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ၊ ၶႄႇၶီးပွတ်ႉၼႆႉ ႁဵတ်းၵၢၼ်ယဝ်ႉၼႆႉၶႃႈ။ ဢၼ်ၼႆႉၶႃႈ သျၢၼ်းယူႇၼီႇၶူတ်ႉၼႆႉၶႃႈၼေႃႈ၊ ၵေႃႈၸၢႆးသင်ၵေႃႈ တႅမ်ႈလႆႈယဝ်ႉၼႆႉၶႃႈၼေႃႈ။ ၵူႈတူဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇမိူဝ်ႈၼႆႉၼႆႉၶႃႈၼေႃႈ၊ ဢဝ်မႃးၽၢၵ်ႇပီႈၼွင်ႉၶဝ်ၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းယူႇထုပ်ႉၶႃႈႁဝ်းၼႆႉၵေႃႈ ဢမ်ႇၼၼ်ၵေႃႈ ၼႂ်းၽဵတ်ႉၼႆႉၶႃႈၼေႃႈ၊ ၼႂ်းၵုမ်ႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶဝ်ႈမႃးၼႂ်းၼႆႉၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၶွင်ၶႃႈႁဝ်းဢိတ်းၼိုင်ႈၼႆၶႃႈၼေႃႈ၊ ယူႇထုပ်ႉၼႆၶႃႈၼေႃႈ၊ ၶျႅၼ်ႇၼႄႇၼႆၶႃႈၼေႃႈ၊ SKL ဝီႇတီႇဢူဝ်ႇၼႆၶႃႈၼေႃႈ၊ ယႃႇလိုမ်းတဵၵ်းတိတ်းတၢမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ၊ တဵၵ်းတိတ်းတၢမ်း သပ်ႉသၶရၢႆႉ တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပေႃးမီးဝၼ်းၼႃႈမႃး တေမီးၶလိပ်ႉဢီႈသင်ၼႆၵေႃႈ တေဢဝ်မႃးၶိုၼ်းပၼ် ဢူၺ်းၵေႃႉၶဝ်ၼႆၶႃႈၼေႃႈ၊ ၵူႈၵေႃႉၼႆၶႃႈ။ မႂ်ႇသုင်ၶႃႈ။